မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 30 1 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႄႉၵေႃႈ ၶဝ်ႈၵႂႃႇတူၺ်းလိၵ်ႈ ဢီႇတလီႇ သီႇရီႇဢေႇ ပွႆးၸႅၼ်ႇ 20 ၼႆၶႃႈဢေႃႈ။ မႃးတေႃႇၵၼ်တီႈ ဢိၼ်ႇတႃႇမီႇလၢၼ်ႇၼႆႉၼႆၶႃႈၼေႃႈ။ မိူဝ်ႈၶမ်ႈဝႃး ဢိၼ်ႇတႃႇမီႇလၢၼ်ႇၵေႃႈ ဢဝ်ပေႉ ၸႃႇမၼီႇၵႂႃႇ 1-2၊ ဢတလၢၼ်ႇတႃႇၵေႃႈ ဢဝ်ပေႉ သမ်ႇတူဝ်ႇရီႇယႃႇၵႂႃႇ 2-0၊ ဢေႇသီႇမီႇလၢၼ်ႇၵေႃႈ သုမ်းပၼ် သႃႇသူဝ်ႇလူဝ်ႇၵႂႃႇ 2-5၊ ၸူႇဝႅၼ်ႇတတ်ႉၵေႃႈ သုမ်းပၼ် မွၼ်ႇသႃႇၵႂႃႇ 0-2၊ ပူဝ်ႇလွၵ်ႇၼႃႇၵေႃႈ ဢဝ်ပေႉ သပႄႇသီႇယႃႇၵႂႃႇ 2-0၊ လႅတ်ႉၶျေႇၵေႃႈ သုမ်းပၼ် သႃႇလႃႇၼီႇတႃႇၼႃႇၵႂႃႇ 1-2၊ ဢႅမ်ႇပူဝ်ႇလီႇ လႄႈတင်း တူဝ်ႇရီႇၼူဝ်ႇၵေႃႈ မိူၼ်ၵၼ်ၵႂႃႇ 2-2၊ လႃႇသီႇယူဝ်ႇ လႄႈတင်း ၾီႇဢူဝ်ႇရႅၼ်ႇတီႇၼႃႇၵေႃႈ မိူၼ်ၵၼ်ၵႂႃႇ 1-1၊ ၼႃႇပူဝ်ႇလီႇၵေႃႈ ဢဝ်ပေႉ ရူဝ်ႇမႃႇၵႂႃႇ 2-1 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢမ်ႇဢၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈၼၼ်ႉၵေႃႈ ပဵၼ် ၼႃႇပူဝ်ႇလီႇ မီးယူႇ 53 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ဢိၼ်ႇတႃႇမီႇလၢၼ်ႇ မီးယူႇ 40 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် လႃႇသီႇယူဝ်ႇ မီးယူႇ 38 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ဢတလၢၼ်ႇတႃႇ မီးယူႇ 38 မၢႆမိူၼ်ၵၼ်။ ၵူၺ်းၵႃႈ ၵူဝ်းၼၼ်ႉ လႃႇသီႇယူဝ်ႇ သင်လႆႈၼမ်လႄႈ လႆႈယူႇထီႉသီႇၵႂႃႇၵွၼ်ႇ။ ႁဝ်းၶႃႈမႃးတေႃႇၵၼ် ၼႂ်းၸူၼ်းတူၵ်းၸၼ်ႉ သၢမ်ၸူၼ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဝီႇရူဝ်ႇၼႃႇ မီးယူႇ 12 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် သမ်ႇတူဝ်ႇရီႇယႃႇ မီးယူႇ 9 မၢႆ လႄႈ ထီႉ 20 ၼၼ်ႉၵေႃႈ ပဵၼ် ၸႃႇမၼီႇ ၼႆၶႃႈၼေႃႈ မီးယူႇ 8 မၢႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဝိၵ်ႉတႃႇ ဢူဝ်ႇသိမ်ႇႁႅမ်ႇ ၶွင် ၼႃႇပူဝ်ႇလီႇ သၢင်ႈၵႂႃႇယဝ်ႉ 14 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇထီႉ 20 ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈၵူႈၼိုင်ႈၼႆၶႃႈၼေႃႈ ၵေႃႈပဵၼ် ဢူႇတီႇၼႅတ်ႉ ၺႃးၵၼ်တင်း ဝီႇရူဝ်ႇၼႃႇ ၼႆၶႃႈဢေႃႈ။ ပွႆးၸႅၼ်ႇထီႉ 21 တီႈတေလူင်းၶႄႉၶဵင်ႇၵၼ် ၼႂ်းဝၼ်းသဝ် လႄႈ ဝၼ်းဢႃးတိတ်ႉၼႃႈၼၼ်ႉၵေႃႈ တေမီးထႅင်ႈတင်း ၸႃႇမၼီႇ ၺႃးၵၼ်တင်း လႅတ်ႉၶျေႇ၊ ရူဝ်ႇမႃႇ ၺႃးၵၼ်တင်း ဢႅမ်ႇပူဝ်ႇလီႇ၊ သမ်ႇတူဝ်ႇရီႇယႃႇ ၺႃးၵၼ်တင်း ဢတလၢၼ်ႇတႃႇ၊ သပႄႇသီႇယႃႇ ၺႃးၵၼ်တင်း ၼႃႇပူဝ်ႇလီႇ၊ တူဝ်ႇရီႇၼူဝ်ႇ ၺႃးၵၼ်တင်း ဢူႇတီႇၼႅတ်ႉ၊ ၾီႇဢူဝ်ႇရႅၼ်ႇတီႇၼႃႇ ၺႃးၵၼ်တင်း ပူဝ်ႇလွၵ်ႇၼႃႇ၊ ယဝ်ႉၵေႃႈ တေမီး မီႇလၢၼ်ႇ တႃႇပဵၵ်ႉမႅင်ႇ ၼႆၶႃႈၼေႃႈ။ ဢိၼ်ႇတႃႇမီႇလၢၼ်ႇ ၺႃးၵၼ်တင်း ဢေႇသီႇမီႇလၢၼ်ႇ၊ ဝီႇရူဝ်ႇၼႃႇ ၺႃးၵၼ်တင်း လႃႇသီႇယူဝ်ႇ၊ မွၼ်ႇသႃႇၵေႃႈ တေၺႃးၵၼ်တင်း သမ်ႇတူဝ်ႇရီႇယႃႇ၊ သႃႇလႃႇၼီႇတႃႇၼႃႇၵေႃႈ တေၺႃးၵၼ်တင်း ၸူႇဝႅၼ်ႇတတ်ႉ လႄႈတင်း ဢႅမ်ႇပူဝ်ႇလီႇၵေႃႈ တေၺႃးၵၼ်တင်း သပႄႇသီႇယႃႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်း တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်း ၵႂႃႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။